တပ်ႉသိုၵ်းလႂ် ႁဵတ်းဢမ်ႇမၢၼ်ႇမႅၼ်ႈ ဢမ်ႇၸွမ်းတြႃး သမ်ႉၵူဝ်လွင်ႈတႄႉ ပေႃးၵူၼ်းမိူင်းမႃးလၢတ်ႈလွင်ႈတႄႉ သမ်ႉဝႃႈၼႄးၵူၼ်းမိူင်းသေ ၶဝ်ယူႇတၢင်းမိူင်းပိူၼ်ႈၼႆႉ သေ ၶိုၼ်းတႆးၶိုၼ်းၼႆႉ ဢမ်ႇမႃးၸွႆႈၵၼ် ႁၢပ်ႇထၢမ်းၵၢၼ်သိုၵ်း သမ်ႉၵုမ်ႇသေသေၼႄးၼႄး ဢၼ်ၼၼ်ႉၼၼ်ႉ တေပဵၼ်ၸိူင်ႉၼႆ။ ၶဝ်တေၵူဝ်လွင်ႈတႄႉမၼ်း ပေႃးဝႃႈဢဝ်လွင်ႈတႄႉမႃးလၢတ်ႈ ၶဝ်ဢမ်ႇႁပ်ႉလႆႈ ၶဝ်ဢမ်ႇယွမ်းႁပ်ႉလႆႈ ဝႃႈဢၼ်ၵူၼ်းမိူင်းႁူႉတၼ်းၼႆႉၶဝ်ၼၼ်ႉ မိူဝ်ႈၵူႈပွၵ်ႈ မိူဝ်ႈၵူႈၽဝ်ႇၼႆႉ ၵႂႃႇပူၼ်ႉမႃးၼႆႉ ႁဝ်းၵေႃႈၺႃးယွၵ်ႇလႅၼ်တႃၽၢမ်းတႃမႃး တေႃႇထိုင်ဝၼ်းမိူဝ်ႈၼႆႉ။ ဢၼ်ဝႃႈၵဵပ်းဢဝ်လုၵ်ႈဢဝ်လၢၼ်တႆးၵႂႃႇႁဵတ်းသိုၵ်း လႅင်မႃးၸၢင်ႈႁၢင်ႈ မၢင်ၵေႃႉမီးယူႇၼိူဝ်ၵျွင်း ယူႇၼိူဝ်ၸၼ်ႉၼိူဝ်ၵျွင်း လိၵ်ႈမႃးတီႈႁိူၼ်း ႁိူၼ်းၼႆႉ ဝၢၼ်ႈၼႆႉ 10 20 ဢိူင်ႇၼႆႉ 40 30 မႃး မၢင်ၵေႃႉယူႇၼိူဝ်ၵျွင်းၵေႃႈ လွႆထၢၵ်ႈလူင်းဢႃႈ ပေႃးဢမ်ႇမီးၵေႃႈ တေဢဝ်ၼွင်ႉၵႂႃႇ ဢဝ်ယၢင်ႇၵႂႃႇၼႆႉ တေမိူဝ်ႈပၢၼ်ၶုၼ်သႃႇမႃး တေႃႇထိုင်ဝၼ်းမိူဝ်ႈၼႆႉ တေႃႇထိုင်မႃး သိုၵ်းၶူဝ်းၶဵဝ် ၶူဝ်းလၢႆး ၵူႈၸုမ်းၸုမ်း ဢၼ်ၼၼ်ႉ ႁဝ်းလၢတ်ႈၼႄလွင်ႈတႄႉမၼ်းၼႃႇ။ ၵဵပ်းဢဝ်ၵႂႃႇၼႆႉ ၶူဝ်းလၢႆးၼႆႉ ယင်းၶႅၼ်းၼႃႇ တေႃႈလဵဝ်ၼႆႉ 5 ပီၵေႃႈ ပိူၼ်ႈပွႆႇမႃးၶိုၼ်းဢဝ်။ ၶူဝ်းၶဵဝ်ၼႆႉ ပေႃးၵဵပ်းၵႂႃႇၼႆႉၵေႃႈ မိူၼ်တင်းဢသၢၵ်ႈၶဝ်ၼၼ်ႉ ပိူၼ်ႈဢဝ်ၵႂႃႇ 80 ပုၼ်ႈၼေႃႈ။ မီးလူမ်းႁၢႆၸႂ် တိုၵ်ႉလူမ်းထူၺ်ႈၸႂ်ဝႆႉ ၼၼ်ႉၵေႃႈ တႃႇတေဝႆႉမႃးၶိုၼ်း ဢမ်ႇမီးဢႃႈ။ ႁၼ်ဢဝ်တၢႆၼႂ်းၼႃႈတီႈ တေႃႇဝႃႈထဝ်ႈမႃးၵေႃႈၼႆႉ ပဵၼ်ၸိူင်ႉၼႆ။ ၵူၼ်းမိူင်းႁဝ်း လႆႈထူပ်းၺႃး ပၢၼ်သိုပ်ႇပၢၼ် တေႃႇထိုင်ဝၼ်းမိူဝ်ႈၼႆႉ ႁဝ်းသမ်ႉလႆႈသင်မႃး ဢၼ်ႁဝ်းႁဵတ်းမႃး တေႃႇထိုင်ဝၼ်းမိူဝ်ႈၼႆႉ ႁဝ်းလႆႈသင် ၵေႃႈဢမ်ႇႁၼ်လႆႈသင် ပၼ်ၵူၼ်းမိူင်းတုၵ်ႉၶဢႃႈ ဝၼ်းမိူဝ်ႈၼႆႉ တုၵ်ႉၶမႃး ပၢၼ်သိုပ်ႇပၢၼ်ဢႃႈ။ ထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင် ၸုမ်းဢၢႆႈသိုၵ်းမၢၼ်ႈၵေႃႈတဵၵ်း ႁဝ်းၵၼ်ၵေႃႈၶိုၼ်းတဵၵ်းၵၼ် ပိူၼ်ႈၵေႃႈတဵၵ်းႁဝ်း သိုၵ်းႁဝ်းၵေႃႈ သမ်ႉတေဝႃႈ ၵႂႃႇပိုင်ႈဢိင်ၼႆၵေႃႈ သမ်ႉပိုင်ႈယၢင်ႇလႆႈၵွၼ်ႇ ပေႃးပိူၼ်ႈတဵၵ်းႁဝ်း ပိူၼ်ႈၵႂႃႇတၢင်ႇၶဝ် ၶဝ်ၵေႃႈသမ်ႉဝႃႈ ယူႇတီႈတၢင်းၼိူဝ်သင်ႇမႃး ပေႃးတၢင်းၼိူဝ်ဢမ်ႇသင်ႇမႃးၵေႃႈယဝ်ႉ သမ်ႉမိူၼ်ၼႆၵွၼ်ႇ မၼ်းပဵၼ်ၸိူင်ႉၼႆ။ ဢၼ်တီႈၵူၼ်းမိူင်းႁဝ်းလႆႈထူပ်းမႃး တေႃႇထိုင်ဝၼ်းမိူဝ်ႈၼႆႉ ႁဵတ်းသင်လႄႈ ၵူၼ်းမိူင်းႁဝ်းဢွၼ်ၵၼ်ပၢႆႈ ဢမ်ႇၸႂ်ႈဝႃႈ ဢမ်ႇႁၵ်ႉဝၢၼ်ႈႁၵ်ႉမိူင်း။ ႁဝ်းႁဵတ်းႁႆႈႁဵတ်းသူၼ်ႁဵတ်းၼႃးမႃး ပီယၢဝ်းၶၢဝ်းႁိုင် လွင်ႈမၢၵ်ႈမွၵ်ႈမီး ဢၼ်ဝႃႈၼၼ်ႉ မၢင်ၵေႃႉၼႆႉ ႁဵတ်းတေႃႇပေႃးထဝ်ႈပေႃးတၢႆ ၼႂ်းႁႆႈၼႂ်းၼႃးၵွၼ်ႇၶႃႈ ပႆႇႁၼ်လွင်ႈမၢၵ်ႈလွင်ႈမီး တူဝ်ၵိၼ်မၼ်းၼမ်။ ၼိုင်ႈ ၶၢဝ်းႁိုဝ်ၵေႃႈ ၾူၼ်တူၵ်းၼမ်ႉၼွင်းၵွၼ်ႇၼၼ်ႉၵေႃႈၼေႃႈ ပေႃးၶၢဝ်းမႆႈၵေႃႈ မႆႈတႄႉမႆႈဝႃႈ မၼ်းမိူၼ်ၸိူင်ႉၼႆ မိူင်းႁဝ်း ပေႃးၶၢဝ်းၵတ်းၵတ်းတႄႉ ၵူၺ်းၵႃႈ ဢၼ်လႆႈသႂ်ႇလႆႈ ႁဝ်းလႆႈဢမ်ႇလႆႈတႄႉ ဢမ်ႇႁူႉ ၶဝ်ႈႁိုဝ်ႁဵတ်း ၶဝ်ႈႁႃႉၼႃး ႁဵတ်းႁႆႈၶဝ်ႈႁႆႈၼႃး ႁဝ်းတေလႆႈဢမ်ႇလႆႈတႄႉ ဢမ်ႇႁူႉ ၵူၺ်းၵႃႈ ၶႂၼ်ႁဝ်းတိုၼ်းလႆႈသႂ်ႇဢႃႈ ပေႃးမီးႁႆႈမီးၼႃး လၢႆတိုင်ႇလၢႆယၢင်ႇ တေလႆႈၵႃႈႁိုဝ် တေတုၵ်ႉၵႃႈႁိုဝ် တေပဵၼ်ၸိူင်ႉႁိုဝ် ဢမ်ႇမီးၽႂ်ႁူႉ ဢမ်ႇမီးၽႂ်ႁၼ် ၵူၺ်းၵႃႈ ႁဝ်းတေလႆႈၶၢမ်ႇ ၵူၼ်းမိူင်းၼႆႉ တိုၼ်းတေလႆႈသႂ်ႇလုမ်းလုမ်း ဢမ်ႇဝႃႈလွင်ႈၵူၼ်းႁႃႉ လွင်ႈၶွၼ်ႇႁႃႉ လွင်ႈတၢင်းၵိၼ်တၢင်းယမ်ႉႁႃႉ လွင်ႈၶၢဝ်ႇလွင်ႈငၢဝ်းႁႃႉၼႆ တေယူႇတီႈၵူၼ်းမိူင်းမူတ်းဢႃႈ။ တွၼ်ႈဝၼ်းမိူဝ်ႈၼႆႉၼႆႉ ၶူဝ်းၶဵဝ်မၵ်းမၼ်ႈၼႆႉ ပေႃးမၢၵ်ႇတႅၵ်ႇၵၼ်ယဝ်ႉ ၵိၼ်ၵၢင်ႉၵိၼ်ႁဵင်ၵၼ်ၼၼ်ႉ ၺႃးၵိၼ်ၵၼ်ၼၼ်ႉၼႃႇ ဝၼ်းမိူဝ်ႈၼႆႉ ၼႆႁဵတ်းၼႆထႅင်ႈၶႃႈၼႃႇ။ ၵူၼ်းမိူင်းဝႃႈတေႁူႉသင်ၵၼ်ၼၼ်ႉ ႁဵတ်းၵၢၼ်ၵေႃႈ တႄႉဝႃႈဢမ်ႇႁဵတ်းၵေႃႈ ပေႃးၶႂ်ႈဢိုဝ်ႈဝႃႈ တေႃႇလိူဝ်ႁဵတ်း ႁဵတ်းပေႃးၶႂ်ႈဢိုဝ်ႈဝႃႈ တေႃႇလိူဝ်ႁဵတ်း ၵူၼ်းပေႃးၶႂ်ႈဢိုဝ်ႈဝႃႈ ပေႃးဢမ်ႇႁဵတ်း ႁဵတ်းဝႃႈ မိူၼ်ၶႃႈ မိူင်းႁဝ်း မၼ်းမီးသင် မႃးဢဝ်ပုၼ်ႈၽွၼ်းသင်ပၼ်ႁဝ်းဢိတ်း ၵမ်းၼႆႉ ပေႃးမၢၵ်ႇတႅၵ်ႇပိုင်းၼႆဝႃႈ ၵိၼ်ၵၢင်ႉၵိၼ်ႁဵင် ၵူၼ်းၼႂ်းဝၢၼ်ႈၼႂ်းသူၼ်ယၢဝ်း ၵမ်းၼႆႉ ထၢင်ႇထိူမ် ၵူၼ်းၵႃႉၵူၼ်းၶၢႆ မႃးယူႇၼႂ်းဝၢၼ်ႈၼႂ်းသူၼ် ၼႃႈတႃဢမ်ႇပိူင်ႈ ယဝ်ႉၵႂႃႇႁႅမ်ပႅတ်ႈယဝ်ႉ။ မၼ်းပဵၼ်ၸိူင်ႉၼႆ ဢမ်ႇပၢႆႈႁိုဝ်ယူႇလႆႈၶႃႈလႃႇ။ ၽၵ်းတူၵူဝ်တၢႆ ၽႂ်မၼ်းၼႃႇ မီးၽႂ်ဢမ်ႇၵူဝ်တၢႆၶႃႈလူး ၵူၼ်းၼႆႉ။ သင်ဝႃႈသူၵဵပ်းဢဝ်လုၵ်ႈဢဝ်လၢၼ်ၵႂႃႇလႄႈ တိုၵ်ႉတိုၵ်ႉတေႃးတေႃး ပဵၼ်ပႄႉၵေႃႈ ပဵၼ်ပႄႉၵေႃႈ ၸၢမ်းတူၺ်း ပေႃးပႄႉၵေႃႈ ယၢမ်းၵူၺ်းဝၢင်းပႆလႄႈ ဢၼ်ၼႆႉ ၵဵပ်းဢဝ်ၵႂႃႇၵေႃႈ သမ်ႉမႃးပီယဝ်ႉ ၶဝ်ႈႁိုင်ဢႃႈ 61 ပီ ပူၼ်ႉမႃး ၵူၺ်းၵႃႈ ဢၼ်တၢႆၵႂႃႇၼႆႉ လၢႆၸုပ်ႈလၢႆပၢၼ် လၢႆပၢၵ်ႇပီ မိူင်းၵူၼ်းဢႃႈ။ 60 ပီပၢႆၼႆႉ ၸူဝ်ႈၵူၼ်းၼိုင်ႈ ၸူဝ်ႈၵူၼ်းဢဝ်ၼႃႇ။ ႁဝ်းသမ်ႉလႆႈဝဵင်းလႂ် ႁဝ်းဢုပ်ႉလႆႈဝဵင်းလႂ် ၵူၼ်းမိူင်းလႆႈတုၵ်ႉၶၶၢၼ်ၸႂ်ဝႃႈ ယင်းမိူၼ်ၵဝ်ႇ ဢမ်ႇလီသမ်ႉၼႃႇသေၵဝ်ႇ။ ၵဵပ်းဢဝ်ၵႂႃႇသမ်ႉပဵၼ်သင်လႃႇ ဢဝ်မႃးၶိုၼ်းတိုၵ်းၶိုၼ်းတႆးၵူၺ်း။ ဢမ်ႇၸႂ်ႈၵႂႃႇတိုၵ်းၽႂ် ဢမ်ႇသုမ်းႁိုဝ်လႆႈ တႆးဢမ်ႇမူၺ်ႉဢမ်ႇလီယူႇလႆႈ တႆးဢမ်ႇႁၢႆလီယူႇလႆႈ။ ဢၼ်ႁဵတ်းၵေႃႈႁဵတ်းၼူၼ်ႉ ဢၼ်ပၢႆႈၵေႃႈသမ်ႉပၢႆႈ ၵူႈဝၼ်း ဝၼ်းႁူၵူၼ်းဢေႇလူင်း ဢေႇလူင်း ၵူၼ်းၼႆႉ ၶဝ်ဢမ်ႇထတ်းသၢင်။ သုမ်ႇၵဵပ်းၸရၢင်း သုမ်ႇသဵၵ်ႉတူၺ်း သုမ်ႇ ၸႅတ်ႈတူၺ်းၼႂ်းၼႃႈတီႈၽႂ်မၼ်း ဝႃႈၵူၼ်းမိူင်း 1 ပီၼႆႉ မၼ်းၽိူမ်ႉၶိုၼ်ႈၵႃႈႁိုဝ် ပိူၼ်ႈၼႆႉ ပိူၼ်ႈၸႅတ်ႈၶႃႈ။ မိူင်းပိူၼ်ႈၼႆႉ ၶႂ်ႈၽၢၵ်ႇထိုင်ၶူဝ်းၵဵဝ်ႇၼႆႉ ယၢင်ႇၼိုင်ႈ မဵဝ်းၼိုင်ႈ ဝႃႈၼႆ တူၺ်းလႄႈ ဢမ်ႇၸႂ်ႈဝႃႈ ၵဝ်ယွင်ႈဝႃႈ ပဵၼ်ပီႈယႂ်ႇသူ ပီႈယႂ်ႇသူၼၼ်ႉၼႃႇ တူၺ်းမိူင်းၶဝ်လူး။ သိုၵ်း ၼင်ႇႁိုဝ်ႁူဝ်ၵူၼ်းတေၽႄႈၼႆ ၶဝ်ဢဝ်ၵူၼ်းသိုၵ်းၼႆႉ ဢဝ်မေးပၼ်ၼႃႇ။ ဢဝ်မေးပၼ်ၵူၼ်းသိုၵ်း ၼင်ႇႁိုဝ်ႁူဝ်ၵူၼ်းၶဝ်တေၽႄႈ။ ဢၼ်ၼႆႉ ၶဝ်ၵေႃႈတေဢဝ်မႃးတၢင်ႇပၢပ်ႇ တၢင်ႇၶႄႇ တၢင်ႇယၢင်ႇၼၼ်ႉလႄႈ ၶဝ်တေလႆႈႁဵၼ်းႁူႉမႃးၸိူင်ႉၼႆ။ ၵူၺ်းၵႃႈ တႆးႁဝ်းၼင်ႇၵၼ် ၼၼ်ႉၶိုၼ်းတဵၵ်းတႆးႁဝ်း ၼင်ႇႁိုဝ်တေၽၢၼ် ၼင်ႇႁိုဝ်တေဢမ်ႇမီး သမ်ႉၸႂ်ႉပၢႆႈၸႂ်ႉၶၢႆႉ သမ်ႉလိုပ်ႈလိုပ်ႈႁေႃႈႁေႃႈ တဵၵ်းတဵၵ်းငႅၼ်းငႅၼ်းၵၼ်ၶိုၼ်း။ ႁူဝ်ၵူၼ်းၼႃႇ ဝႃႈတေၽႄႈ ၼိုင်ႈၶႅၼ်းယွမ်းၵၼ်လႄႈသမ်ႉ ဢဝ်ပၢႆးဝႃႈ ၽူင်ႉၸိုင်ၸိုင် ႁဵတ်းသင်လႃႇ လႄႈ ယွၼ်ႉလွင်ႈႁူမ်ႇလူမ်ႈ လွင်ႈတဵၵ်းတဵင် ပိူၼ်ႈတဵၵ်းႁဝ်း ဢမ်ႇပႃး ႁဝ်းၶိုၼ်းတဵၵ်းၵၼ်ၶိုၼ်း ပဵၼ်လွင်ႈၸိူဝ်းၼႆႉ။ ဢၼ်ၼႆႉ ၵူၼ်းမိူင်းႁဝ်းပၢႆႈၼႆႉ ႁဝ်းယႃႇပေၼႄးၵူၼ်းမိူင်းၶႃႈ။ ၵူၼ်းမိူင်းဢမ်ႇမီးၽႂ်ၶႂ်ႈပၢႆႈလူး။ ဝၢၼ်ႈႁိူၼ်းသူၼ်ႁႆႈတွၵ်ႇၼႃး တူဝ်ၵဝ်ႇၼႆႉ ၸွႆႈပိူၼ်ႈမူတ်းဢႃႈ ယူႇတီႈႁိူၼ်းႁဝ်းၼႆႉ ဢမ်ႇမီးၽႂ်ၶႂ်ႈပၢႆႈ ၶႂ်ႈၽၢတ်ႇဝၢၼ်ႈၽၢတ်ႇမိူင်းဢိူဝ်ႈၵေႃႈ ဢၼ်ႁဵတ်းပဵၼ်ၽႂ်လႃႇၼႆႉ တၢင်းၽိတ်းပိူၼ်ႈၵေႃႈမီး၊ တၢင်းၽိတ်းႁဝ်းၵေႃႈမီး၊ တၢင်းၽိတ်းၵူၼ်းသိုၵ်းလူင်ၵေႃႈမီး။ ၵဵပ်းဢဝ်လုၵ်ႈဢဝ်လၢၼ်ၵႂႃႇ သူၵဵပ်းၵႂႃႇ သမ်ႉသူသမ်ႉမႃးၵႅတ်ႇၶႄယၢင်ႈပၼ်လႆႈ ၵူၼ်းဝၢၼ်ႈၵူၼ်းမိူင်း။ တႄႉဝႃႈတႄႉ တႃႇတေႁဵတ်းၸုမ်းၽႂ်ၸုမ်းမၼ်းၼႆႉ ႁဵတ်းတႃႇမုၵ်ႉၸုမ်းတူဝ်ၵဝ်ႇ မၼ်းႁဵတ်းတႃႇလွင်ႈႁူမ်ႇလူမ်ႈပၼ်ၵူၼ်းမိူင်းလႆႈဢႃႈ။ မိူဝ်ႈပၢၼ်သိုပ်ႇပၢၼ် ပၢၼ်လႂ်ၵေႃႈယဝ်ႉဝႃႈ ပဵၼ်ၼႆမႃး ပီယၢဝ်းၶၢဝ်းႁိုင် တေႃႇထိုင်ဝၼ်းမိူဝ်ႈၼႆႉ ၵဝ်ၶႃႈဢမ်ႇႁၼ် ဢမ်ႇၸႂ်ႈဝႃႈ ၵဝ်ၶႃႈၸင်းသိုၵ်း ဢမ်ႇၸႂ်ႈ၊ ၵဝ်ၶႃႈမီးႁၵ်ႉသိုၵ်း ၵျိူၵ်ႈသိုၵ်း၊ ၵူၺ်းၵႃႈဝႃႈ သိုၵ်းၵေႃႈ ႁႂ်ႈႁဵတ်းၼႃႈတီႈသိုၵ်း၊ ႁႂ်ႈႁဵတ်းၼႃႈတီႈသူပဵၼ်သိုၵ်းၼၼ်ႉ။ သိုၵ်းတၢင်းႁွင်ႇၵေႃႈ ယႃႇပေၵႂႃႇၵဝ်းပွတ်းၸၢၼ်း၊ ပွတ်းၸၢၼ်းၵေႃႈ ယႃႇၵဝ်းပွတ်းႁွင်ႇ။ ဢမ်ႇၸႂ်ႈဝၼ်းဝၼ်းၼိုင်ႈ မၼ်းၵၼ်ပဵၼ်ၽူႈၶဵၼ်ၼႆႉ မၼ်းၶိုၼ်းပတ်ႉၵၼ်ၶိုၼ်းၼႆႉ ၶိုၼ်းတၢပ်ႇၵၼ်ၶိုၼ်းၼႆႉ ၼႆႉတႄႉတႄႉ မၼ်းႁိုဝ်ၵိုတ်း သိုၵ်းသူၵေႃႈ တေဢမ်ႇၵိုတ်းဢႃႈ၊ ၵူၼ်းမိူင်းၵေႃႈ တေဢမ်ႇၶၢမ်ႇလႆႈသူလႆႈ။ တေၼိုင်ႈ သႂ်ႇၶွၼ်ႇသႂ်ႇယၢင်ႈ ဢဝ်လုၵ်ႈဢဝ်လၢၼ်ၵိူတ်ႇပၼ်သူ မၼ်းၵိူတ်ႇ မၼ်းၶႂ်ႈတၼ်းဢဝ်ဝၼ်းမိူဝ်ႈၼႆႉ။ ဝူၼ်ႉလႆႈလႄႈ ၵူၼ်းလူင်တႆး ၵူၼ်းလၢတ်ႈၼမ်ၵေႃႈ မၼ်းဢဝ်တေယၢဝ်း တေလၢတ်ႈမၼ်းဢိတ်းဢိတ်း မႂ်ႇသုင်ၶႃႈ။